မႆႉ မဵဝ်းဢၼ်လႄႈ ပိူၼ်ႈဢမ်ႇလီဢဝ်မႃးသုမ်းသႂ်ႇၼၼ်ႉ တေမီးယူႇပႅတ်ႇပိူင်ၼႆၶႃႈ။ ၼိုင်ႈ မႆႉၸၼ်လူမ်ႉ၊ သွင် မႆႉၽီလူး၊ သၢမ် မႆႉၶမ်တၢင်း မႆႉၶမ်ၼမ်ႉ၊ သီႇ မႆႉတႃၵွင်တင်ႈ၊ ႁႃႈ မႆႉမိုဝ်းလိင်း၊ ႁူၵ်း မႆႉမႄႈမၢၼ်း၊ ၸဵတ်း မႆႉၼၵႃး၊ ပႅတ်ႇ မႆႉသဵမ်လႅမ်ၼႆၶႃႈ။ တွၼ်ႈတႃႇၼႂ်းၶေႃႈသပ်းလႅင်းမၼ်းသမ်ႉ မႆႉၸၼ်လူမ်ႉဢၼ်ဝႃႈၼၼ်ႉ မိူဝ်ႈၽွင်းယၢမ်းႁဝ်းပွမ်ႁဝ်းၽၼ်းလူမ်ႉလႄႈ မၼ်းပႃးပိူၼ်ႈလူမ်ႉ ပၢႆႉပိူၼ်ႈလူမ်ႉ ပိူၼ်ႈႁၵ်းၸိူဝ်းၼႆႉ ဢမ်ႇလီဢဝ်မႃးႁဵတ်းႁိူၼ်း ႁဵတ်းယေး ႁဵတ်းၵျွင်းၼႆၶႃႈ။ ၸၢင်ႈလူႉၸၢင်ႈတၢႆၼႆၶႃႈ။ မႆႉၽီလူးဢၼ်ဝႃႈၼၼ်ႉသမ်ႉ ငဝ်ႈမၼ်းလဵၵ်ႉ ပၢႆမၼ်းယႂ်ႇ ဢမ်ႇလီဢဝ်ႁဵတ်းႁိူၼ်းၼႆၶႃႈ။ ပေႃႈၸဝ်ႈငဝ်ႈႁိူၼ်း ၸၢင်ႈတၢႆၸဝ်ႉၼႆၶႃႈၼေႃႈ။ ဢၼ်လႄႈပဵၼ်မႆႉလူမ်ႉ ၶမ်ၼမ်ႉၶမ်တၢင်းၸိူဝ်းၼၼ်ႉသမ်ႉ ဢမ်ႇလီဢဝ်မႃးႁဵတ်းႁိူၼ်း ၸၢင်ႈထူပ်းလၢၼ်ႇသူႇ ႁႃပိူင်ႁႃပႃး။ ပေႃးဝႃႈပဵၼ်မႆႉလူမ်ႉဢမ်ႇတူၵ်းတေႃ မိူၼ်ၸိူင်ႉၼင်ႇႁဝ်းၽၼ်းလူမ်ႉလူင်းၵႂႃႇယဝ်ႉလႄႈ ယင်းတိုၵ်ႉၵၢႆႇၼိူဝ်တေႃမၼ်းယူႇ ပေႃးၼႆၸိုင် ဢၼ်ၼႆႉ ပေႃးဝႃႈႁဝ်းၶႃႈဢဝ်မႃးႁဵတ်းႁိူၼ်း ႁဵတ်းယေး ႁဵတ်းၵျွင်း ပေႃးၼႆၸိုင် ဢမ်ႇႁိုင်သင် ၸၢင်ႈမီးပၢင်မႃႇသႃႇၼႂ်းႁိူၼ်းၼႆၶႃႈ။ ဢမ်ႇလီႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈပဵၼ်မႆႉၵိင်ႇၼိုင်ႈလႄႈၵိင်ႇၼိုင်ႈ မၼ်းၶိုတ်းၵၼ်ဝႆႉယူႇ ႁဝ်းသမ်ႉၵႂႃႇဢဝ်မႃးႁဵတ်းႁိူၼ်း ပေႃးၼႆၸိုင် ဢၼ်ၼႆႉၶႃႈ ၸၢင်ႈသူင်ႇၽွၼ်းယွၼ်ႈ ႁဵတ်းႁႂ်ႈၵူၼ်းႁိူၼ်းၸၢင်ႈတူၵ်း ဢမ်ႇၼၼ်ၵေႃႈ ႁွင်ႉဝႃႈ ၸၢင်ႈတူၵ်းႁိူၼ်းတူၵ်းယေး တူၵ်းၵျွင်းယွၼ်ႉမၼ်းၼႆၶႃႈ။ ပေႃးဝႃႈပဵၼ်မႆႉငဝ်ႈၵိဝ်ႇပၢႆႁဵဝ်ၵၢင်တိုင်ႇ မႆႉၸိူင်ႉၼႆ ပေႃးဢဝ်မႃးသုမ်းၸႂ်ႉ ၸၢင်ႈလႆႈထူပ်းၽေး။ ယဝ်ႉၵေႃႈ မႆႉၶိူဝ်းၶိုၼ်ႈ မိူၼ်ၼင်ႇတူၼ်ႈမႆႉဢၼ်လႄႈ ၶိူဝ်းၶိုၼ်ႈသမ်ႉပေႃးပဵၼ်ပုၵ်ႉပဵၼ်ႁိူဝ်းၼၼ်ႉ ပေႃးဝႃႈဢဝ်မႃးသုမ်းၸႂ်ႉၼႆ ၾႆးၸၢင်ႈမႆႈ ဢမ်ႇၼၼ်ၵေႃႈ လႅၼ်းၸၢင်ႈၶိုၼ်ႈၼႆၶႃႈ။ ၼူၵ်ႉယၢင်း ၼူၵ်ႉၵဝ်ႉ ၸိူဝ်းၼႆႉၵေႃႈ ၸၢင်ႈမႃးၸပ်းၼႆၶႃႈဢေႃႈ။ မႆႉၶိူဝ်းၶိုၼ်ႈၼႆႉ ဢမ်ႇလီဢဝ်မႃးသုမ်းၸႂ်ႉ။ ယဝ်ႉၵေႃႈ မႆႉငဝ်ႈယႂ်ႇပၢႆႁဵဝ် ပေႃးဝႃႈပၢႆမၼ်းၼၼ်ႉ ႁဵဝ်လဵၵ်ႉပူၼ်ႉၼႃႇ ပေႃးၼႆၸိုင် ၸၢင်ႈပဵၼ်ၽေးၼႆၶႃႈ။ ပေႃးဝႃႈဢဝ်မႃးသုမ်းၸႂ်ႉ ဢမ်ႇလီၶႃႈၼေႃႈ မႆႉၸိူင်ႉၼႆ။ ယဝ်ႉၵေႃႈ တီႈလၢတ်ႈမႃးတင်းသဵင်ႈတင်းမူတ်းၼႆႉ ပေႃးဝႃႈဢဝ်မႃးႁဵတ်းႁိူၼ်းႁဵတ်းၵျွင်း ယူႇသဝ်းၵႂႃႇ ပေႃးၼႆၸိုင် ဢမ်ႇလီ ၸၢင်ႈပဵၼ်ၽေး လၢၼ်ႇသူႇၸၢင်ႈၼမ် ၸၢင်ႈလူႉၸၢင်ႈတၢႆ။ ၵူၺ်းၼႃႇ မႆႉၸိူဝ်းၼႆႉ ပေႃးဝႃႈႁဝ်းၶႃႈ ဢမ်ႇလႆႈၵႂႃႇပွမ်ၵႂႃႇၽၼ်းႁင်းၵူၺ်း သိုဝ်ႉပိူၼ်ႈမႃး ႁဝ်းသမ်ႉတေႁူႉလႆႈၸိူင်ႉႁိုဝ်လႃႇ။ ပေႃးၶႂ်ႈႁူႉ မႆႉၼၼ်ႉ မၼ်းလီႁိုဝ်ဢမ်ႇလီ ၼပ်ႉတူၺ်းတႃမၼ်းၶႃႈ။ ဢဝ်မႆႉမႃးဝၢင်းသေလႄႈ တႅၵ်ႈတူၺ်းတၢင်းယၢဝ်းမၼ်းယဝ်ႉ ဢဝ်မႃးၶိတ်ႇႁဵတ်းပဵၼ် 10 တွၼ်ႈ ဢမ်ႇၼၼ်ၵေႃႈ ႁဵတ်းပဵၼ် 10 ႁၵ်း ၼပ်ႉတူၺ်းၵႂႃႇၸွမ်းႁၵ်းမၼ်းၼၼ်ႉ တေသပ်းလႅင်းဝႆႉ ၽွၼ်းလီၽွၼ်းၸႃႉမၼ်း ၼႂ်းလိၵ်ႈၽိုၼ်ၼႆႉၶႃႈဢေႃႈ။